ၼမေႃး ယေႃးမိုဝ်း ၶိုဝ်းတမ်းတဵင်ႈႁူဝ် ၵူဝ်ယမ်သဝ်းသမ်ႉ ၽူၺ်ငဝ်း ၸဝ်ႈႁဝ်း ထူၼ်ႈတင်းသၢမ်။ ပဵင်းၼင်ႇၵႂၢမ်းသင်ႇ ၸဝ်ႈၽၢၵ်ႇဝႆႉမႅင်ႇယဵၼ် ၵူၼ်းတီႈၼႂ်းလုၵ်ႈလေႃးၵ ၵမ်ႇၽႃႇ ယဵမ်ႈၸႂ်လမ်တၢမ်။ ယၢမ်းၼႆႉမီးဝႆႉ သိၼ်ႁႃႈပႃးတြႃး ၸဝ်ႈႁေႃးသင်ႇသွၼ်မႃး ၼႄသွၼ်ၼႃႇမႃး။ ယေးလႆႈယိပ်းပၼ် မၼ်ႈမၼ်ႈၵႅၼ်ႇၵႅၼ်ႇ ဝႆႉတေႃႇၸူဝ်ႈ ယႃႇပွႆႇႁူဝ်တူၵ်း ယၢတ်ႇလႅဝ်လူႉလႃးလႃး။ ပႃးႁူႉ ပေႃးဝႃႈႁဝ်း ၵျၢင်ႉၵမ်လႆႈၸွမ်း ၵႂၢမ်းႁွႆးၽြႃးၸဝ်ႈႁေႃး တေႇသၼႃႇ ႁူႉတၢင်းလႆႈယူႇသႃႇၵၼ်ၵူႈမၼ်းၽႂ်ယဝ်ႉၼႃႇ ယဝ်ႉၼႃႇ။ လွင်ႈလူၺ်ႈႁႃႈပႃးသိၼ်သႂ် မၼ်းပဵၼ်မဵဝ်းလႂ်လၢႆလၢႆ ၸၢမ်းမၢႆတွင်းယိၼ်း လိၼ်ထမ်းတြႃး ၸဝ်ႈဢဝ်ၶဝ်ႈသွင်ႇသႂ်။ ႁႂ်ႈၵေႃႉလႂ်ၵေႃႈ တွင်းဝႆႉလႄႈ ၵႆႉၵမ်ပၼ်ၵျၢင်ႉ ၵူႈၶုၼ်ၵူႈၼၢင်း ယႃႇပေလိုမ်းၼႃႇ ပေယႃႇလိုမ်း။ လွင်ႈဢၼ်လႆႈဢဝ်ဢသၢၵ်ႈဝိၺိၺ်ႇ သဵၼ်ႈၸႂ်ပိူၼ်ႈတၢႆ လူႉမူတ်းၽွႆႈ တွႆႇၼႆႉမၼ်း ၶဝ်ႈၼႂ်းပႃႇၼႃႇတိပႃႇတႃႇလီ လႆႈတွင်းၵိုမ်း။ ယၢမ်းမိူဝ်ႈလူင်မိူဝ်ႈလိုမ်း သမ်ႉၵူဝ်လႆႈၽိတ်းမႅၼ်ႈၵၼ် ဢႃႇတိၼႃႇ ႁႃလၵ်ႉၸိူဝ်းသိုဝ်ႈၶူဝ်းၶွင် ႁႃလၵ်ႉၸိူဝ်းသိုဝ်ႈၶူဝ်းၶွင်ဢေႃႈ။ ၵမ်းၼႆႉ ၶေႃႈသၢမ်လၢင်း တၢမ်မႃးတူင်ႉမႃး ၺႃးၼႂ်းၵႃႇမေႇသု ၸၢင်ႈဢဝ်ၼႃႈႁိူၼ်းၼႃႈယေး လူးတႅင်ႇငၢၼ်းၽၢင် ပဝ်ႇဢဝ်ယုင်ႈမူဝ်းမွင် ဝၢင်းၼႆႉ ပေႃးလႆႈပိၼ်ႇမႅၼ်ႈၸိူဝ်း ပိူၼ်ႈမီးတူၼ်ႈႁိူၼ်းတူၼ်ႈယေး ၸၢင်ႈပဵၼ်ၶိူင်ႈၽေး တၢင်ႇတူၵ်းတိူဝ်ႉတဵင်ဢၶိင်း။ သမ်ႉထႅင်ႈသဵၼ်ႈၼိုင်ႈ မုသႃႇဝႃႇတႃႇ ပႃႇလႃႇၵႂၢမ်းလၢတ်ႈၵျေႃႉယွၵ်ႇလဵၼ်ႈ ႁဵတ်းပိူၼ်ႈလူႉပိူၼ်ႈသုမ်းၼၼ်ႉ မၼ်းၸၢင်ႈမႃးယၢပ်ႇၸႂ်ၵူၸၢႆးယိင်း။ လီလႆႈထိင်းပႅတ်ႈၸႂ်သေၼေႃႈ ၽႃႉတေႃးသ မေႃးႁ သၢမ်ၸႃႉၸိူဝ်းၼႆႉ မၼ်းၸၢင်ႈပဵၼ်ဝႆႉမဵဝ်း ဢဝိၵ်ႉၸႃႇသုင် ငုမ်ႉၵုမ်ႇပိင်ႇတၼ် ငုမ်ႉၵုမ်ႇပိင်ႇတၼ် ၼၼ်ႉၼႄႇ။ သမ်ႉထႅင်ႈပႃးၼိုင်ႈတၢင်းပၢႆႈ သၢႆသိၼ်လိၼ်ထမ်း ၵမ်းၵမ်းၵႆႉလႄႇ ဢၵျၢင်ႉလူႉၼူၵ်ႇမိူင်းလိူင် ၼႅၼ်ႈၼႃတၼ်းၼႆႉ။ ဢၼ်ၼႆႉတွင်းတႃး ဢၼ်ၼႆႉတွင်းတႃး သုရႃႇမေႇရိယႃႇ ပဵၼ်သႃႇမဵဝ်းၼမ်ႉမဝ်း သင်ႇၵဝ်ႇႁႂ်ႈၵူၼ်းလူၼ်ႉ လႄႈလူႉသုမ်း ၵုမ်းလပ်း သိင်ႇတၼ်ႇပိင်ႇၼႄႇတၼ်ႇၼႃႇပိင်ႇ။ လွင်ႈလူၺ်ႈသုရႃႇ ၵိၼ်လႆႈၵႂႃႇယဝ်ႉ မၼ်းၵႆႉသၢင်ႈလုၼ်ႈ ပုၼ်ႈၵွၵ်ႇဢွၵ်ႇပၢၵ်ႇ လိမ်ႁၢင်ႈတူဝ်ၶိင်း။ ယိင်းဢႃႇလႄႈ ၸၢႆးႁႂ်ႈမေႃႁူႉၸၵ်း လွင်ႈလၵ်းလွင်ႈသိၼ်ႁႃႈပႃး ၽြႃးၸဝ်ႈႁေႃးတေႇသၼႃႇ ၵႂႃႇလႆႈၵေႃႈ ဢဝ်ဝႆႉၸပ်းႁၢင်ႈၸပ်းတူဝ် ဢဝ်ဝႆႉၸပ်းႁၢင်ႈၸပ်းတူဝ် တႃႇၼႃႇ။ ၸိူဝ်းဢၼ်ဝႃႈမႃး ႁႃႈပႃးသိၼ်သႂ် ၵေႃႈလႆႈမေႃၵမ် ယိပ်းယမ်ၸွမ်းလၢႆး ယိင်းၸၢႆးၵေႃႈလႆႈ ၵေႃႈတေလႆႈယူႇမူၼ်ႈမူၼ်ႈၼႃႇၼေႃႈၼႆ။ ၵေႃႈတႄႉ ၵေႃႈလႆႈၽိတ်းမႅၼ်ႈၼႂ်းပပ်ႉပႃႇတြႃး မူႇၽိုၼ်ထမ်း ၼၵ်ႉၽိုၼ်ၼႃႇထမ်း ဝၼ်းၵၼ် ငိူင်ႉဝႄႈၽီတၢမ်ႇ ႁပ်ႉၶၢမ်ႇသိၼ်သီႇလ ပဵၼ်သႁႃႇယိူင်ႈ ယႃႇပိူင်ႈၸွမ်း ၶေႃႈၵႂၢမ်းၸဝ်ႈႁေႃး သင်ႇသွၼ်ဝႆႉသၵ်းၵမ်း။ တမ်းဝႆႉယႃႇၸႂ်သိုၼ်ႈသႂ်ႁိူဝ်ႈ မိူၼ်မိူဝ်ႈၽွင်းပုင်ႇၼႃႇမေႇ ပၼႃႇရသေႇ 15 မူၼ်းတဵမ် 15 မူၼ်းတဵမ်။ ဢိတ်းဢိတ်း ၽိတ်းၽၢႆႇပိူၼ်ႈၼမ်ၼမ် သႃႇပၼ်ပိူၼ်ႈၼမ်ၼမ် ၵမ်လိုၼ်းလႆႈမၢတ်ႈၼီႈ သတိတူဝ် ၵူဝ်မႃးၼၵ်းတီႈၸႂ် သၵႂႃႇၵမ်းဢိတ်းဢိတ်း ႁိုင်မႃးၽိတ်းႁူဝ်ၸွႆႈ သီႇသူပ်းၶိတ်းၸၢင်ႈပွင်ႇ သီႇသူပ်းမွင်ႇၸၢင်ႈထဵင် သေလၢႆၽၵ်းတွင်ႉလူႉ သေလၢႆၸူႉႁမ်ၼွၼ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼ်ၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင်ၶႃႈဢေႃႈ။ ၸဵမ်ဝၼ်းထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်မႃး လၢႆပၢၵ်ႇပီ လၢႆႁဵင်ပီ ပဵၼ်ပုၼ်ႈၽွၼ်းလီ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈၼႆလႄႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ယွၼ်းဢဝ်တၢင်းႁူႉ တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ ႁဵတ်းဢၢင်ႈသၢင်ႈပွင် တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး တူၵ်းထွင်ႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇ သင်တၼ်းယၢၼ်ၶိုၼ်ႈ ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်တေမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ဝၼ်းလႂ် ၶိင်ႇလႂ်ၶၢဝ်းလႂ်သေတႃႉၼႆၵေႃႈ ႁႂ်ႈလႆႈဢဝ်သိၼ် ဢဝ်သမႃႇထိ ဢဝ်ပိင်ႇၺႃႇ တႃႇၶိုင်ပွင်လဵင်ႉတွင်ႉ ၼႃႈႁိူၼ်းတႃယေး ႁဵတ်းတၢင်းမၢၵ်ႈမီးၸီးပွႆးယေး ၽူဝ်မေး ထုၵ်ႇမေႃပေႃႉၵႂၢမ်း ပဵၼ်ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁႂ်ႈပီႈၼွင်ႉတႆးလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း ၸွမ်းၵၼ်ၶႃႈဢေႃႈၼေႃႈ။ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ ယွၼ်းဢဝ်ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီတႆး လွင်ႈႁႆႈလွင်ႈတိုင် ၸၢတ်ႈသႅင်တႆး ပျႃးၼႄၽၢၵ်ႇတွၼ်ႈပၼ်ၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈပီႈၼွင်ႉတႆး ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈဢေႃႈ။ ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ ၶႅၼ်းတေႃႈ ႁႂ်ႈႁဝ်းၶႃႈပီႈၼွင်ႉတႆး လႆႈပဵၼ်ပုၼ်ႈၼိုင်ႈၼေႃႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်းၼႄႉ လႆႈပဵၼ်ၵိူၼ်ႇငိုၼ်းၵိူၼ်ႇၶမ်းၼႄႉ ၵၢႆႇပၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၶၢမ်ႈလႆႈတႆႈ ႁႂ်ႈလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ၼုမ်ႇႁႃၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေၶႅၼ်ႇလူင်ႉလႅၼ်ႇၼႂ်းလေႃးၵ ၼင်ႇႁိုဝ်တေၵျႃႉ တၢင်းလေႃးၵုတ်ႉတရႃႉ လႄႈ လေႃးၵီႇယႃႉ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈလီလႆႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈယဝ်ႉၶႃႈ။ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸႃႉလႆႈပဵၼ်တႆးၵေႃႉတႆးသေ ၼပ်ႉယမ်ၵူဝ်းၵႂၢႆး ဝိၼ်ဝၢႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽိင်ႈထုင်း တၢင်းႁၢင်ႈလီ ၽႃႇသႃႇ သႃႇသၼႃႇ တႃႇပဵၼ်ၽွၼ်းလီ တေႃႇၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတီႈၵူဝ်ယမ် မီးတီႈၼပ်ႉယမ် မီးတီႈၵူဝ်းၵႂၢႆး ဝိၼ်ဝၢႆး ယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၸိူဝ်ႉၶိူဝ်းလႂ် ယူႇပဵၼ်ႁႅင်းၵၢၼ်ယၢၼ်မိူင်းသေတႃႉၼႆၵေႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလ ႁႃႈပႃး တၢင်းၵျူဝ်းၸႃး ပီႈၼွင်ႉတႆး တေမႃးမီးတၢင်းႁတ်းႁၢၼ် မေႃပွင်ၵၢၼ် ႁႃလဵင်ႉတွင်ႉ ႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈႁိူၼ်းယေး ဢုၵ်ႉၸႃႇပိၵ်ႉၸေးလႄႈ ၽိင်ႈထုင်းတၢင်းႁၢင်ႈလီ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်ပိတ်ႉၸေးဢယေးယႂ်ႇ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်ဢေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၸၢတ်ႈသႅင်တႆးပၢင်လူင် ပီႈၼွင်ႉႁဝ်းၶႃႈၼေႃႈ လွင်ႈမုၼ်တူၼ်ၸႂ်ပၼ်ယဝ်ႉၶႃႈ။ တၼင်းၼူၺ်ႇဢေႃႈ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 30 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈတႄႉ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉယဝ်ႉၶႃႈဢေႃႈ။ ပေႃးပဵၼ်လိူၼ် 5 ၵေႃႈ ပွင်ႇဝႃႈ ပဵၼ်လိူၼ်ၵိၵ်ႈၶႃႈ၊ လိူၼ်ႁူဝ်တီႈ 5 ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ လိူၼ် 5 ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တီႈႁဝ်းၵဵဝ်ႇလူၺ်ႈလွင်ႈၵၢၼ်သႃႇသၼႃႇ ပုတ်ႉထသႃႇသၼႃႇၼၼ်ႉၵေႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈတေမီးပွႆးသွၼ်ၼမ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေမီးပွႆးယွၼ်းၵၼ်ႇတေႃး တေမီးပွႆးၵၢၼ်သၢႆႁူဝ် သၢႆၶူၼ်ႁူဝ်ၼႆႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃး ပိူၼ်ႈၵေႃႈတေမီးပွႆးႁေႃႇၶဝ်ႈမုၼ်း ၶဝ်ႈမုၼ်းႁေႃႇတွင်ၵူၺ်ႈ ပီႈၼွင်ႉႁဝ်းၶႃႈ တီႈမၼ်းမီးၸိုဝ်ႈသဵင်လိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း ၼႂ်းၵမ်ႇၽႃႇလေႃးၵ ပဵၼ်ၽိင်ႈထုင်းတၢင်းႁၢင်ႈလီ တီႈမီးတၢင်းလီတၢင်းၵျႃႉ ပၢၼ်ပဵၼ်ၵူၼ်း ၸိူဝ်ႉၶိူဝ်းတႆးႁဝ်း ဢမ်ႇမီးၽႂ်တူႉတႅၵ်ႇတႅင်ႇၼိူင်း ဢမ်ႇႁဵတ်းႁႂ်ႈၸိူဝ်ႉၶိူဝ်းလႂ် တီႈမၼ်းတေမိူၼ်ၸိူဝ်ႉၶိူဝ်းတႆး တီႈႁဝ်းၶႃႈမီးပွႆးသွၼ်ၼမ်ႉ။ သွၼ်ၼမ်ႉတႆးၼႆႉ ပိူၼ်ႈၸႂ်ႉဢဝ်ႁၢတ်ႇသႂ်ႇၵၼ် ဢဝ်ၽတ်ႉသႂ်ႇၵၼ် ပိူၼ်ႈႁဵတ်း ပီႈၼွင်ႉႁဝ်းၶႃႈ။ မၢဝ်ႇသွၼ်းသၢဝ် သၢဝ်သွၼ်းမၢဝ်ႇၼႄႇ ၽူဝ်မေးၼႄႇ ပေႃႈမႄႈလုၵ်ႈ သြႃႇသမႃး တပႄးတပႃးၼႄႇ ပိူၼ်ႈၼပ်ႉယမ်တေႃႇၵၼ်သေလႄႈ သွၼ်ၼမ်ႉပၼ်တၢင်းၵတ်းယဵၼ်တေႃႇၵၼ် ဢဝ်သၢႆၼမ်ႉ ၸပ်းမိုတ်ႈၵိုဝ်းၵၼ် ၸိူဝ်ႉၶိူဝ်းလႂ် ၽႃႇသႃႇလႂ် ဝၢၼ်ႈတႂ်ႈဝၢၼ်ႈၼိူဝ် မိူင်းတႂ်ႈမိူင်းၼိူဝ် ၶိူဝ်းတႂ်ႈၶိူဝ်းၼိူဝ် ပလွင်တွင်ႇသူႇ ၶႄႇၶၢင် ယၢင်း တႆး ပလွင် ပဢူဝ်း ပိူၼ်ႈၵေႃႈတေလႆႈမႃးလႄႇၸႂ်ႁႃၵၼ် မူၼ်ႈပျေႃႇၸွမ်းၵၼ် ၼၼ်ႉပိူၼ်ႈထိုင်ႁွင်ႉဝႃႈ ပွႆးသွၼ်ၼမ်ႉ။ ပိူၼ်ႈၸႂ်ႉၵႂႃႇသမ်ႇၵႂႃႇၵျႂႃႇၵႂႃႇ ဢဵၼ်ဢၼ်တီႈတေဢဝ်ၵၼ်လူႉသုမ်း လူႉႁၢႆတၢႆပႅတ်ႈၵၼ် ၼၼ်ႉမၼ်းၸႂ်ႈၼေႃႈ။ ပေႃးၶၢဝ်းမႆႈၼင်ႇၼႆ ၼင်ႇႁိုဝ်ၵူၼ်းၼႆႉ တေဢမ်ႇမႆႈတူဝ် တေဢမ်ႇမႆႈၸႂ်ၼႆလႄႈ ပူႇႁဝ်းၼၢႆးႁဝ်း ပိူၼ်ႈထိုင်ၵေႃႇတင်ႈပုၵ်းတင်ႈ ပဵၼ်ပွႆးသွၼ်ၼမ်ႉ ၽွင်းယၢမ်းလိူၼ် 5 မၼ်းမႆႈၼႃႇ ပဵၼ်ၼင်ႇၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လွင်ႈပွႆးသွၼ်ၼမ်ႉ ဢၵျူဝ်းၼမ်ႉတွၼ်းလႄႈ ပၵ်းပိူင်ယိူင်းမၢႆ ပူႇႁဝ်းၼၢႆးႁဝ်း ၵေႃႇတင်ႈပုၵ်းတင်ႈဝႆႉ ပဵၼ်ၼင်ႇၼႆ။ ဢမ်ႇၸႂ်ႈဝႃႈ ပွႆးသွၼ်ၼမ်ႉ ၵဝ်တေၵိၼ်သုရႃႇ ပီႇယႃႇ ၼမ်ႉမဝ်း ၶိတ်းၵူၼ်းၶိတ်းႁဝ်း ၵႂႃႇလွၼ်ႉၶူဝ်းလဵင်း လွၼ်ႉသိၼ်ႈ လွၼ်ႉၵူၼ် ပျၢၼ်ႇႁႂ်ႈပၼ်ပိူၼ်ႈလၢႆ ဢမ်ႇၸႂ်ႈၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လွင်ႈယွၼ်းၵၼ်ႇတေႃး ၼင်ႇႁိုဝ်တေလႆႈမီးၽွင်းယၢမ်း ၼပ်ႉယမ်ၵူဝ်းၵႂၢႆးတေႃႇၵၼ်လႄႈ ၸၢတ်ႈဢွၼ်ႇလႄႈပၢၼ်ဢွၼ် ပီပူၼ်ႉမႃး လိူၼ်ပူၼ်ႉမႃး ဝူင်ႈပူၼ်ႉမႃး ၸၢတ်ႈဢွၼ်ႇလႄႈပၢၼ်ဢွၼ်ပူၼ်ႉမႃး လႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈယဝ်ႉ သြႃႇသမႃးၵေႃႈယဝ်ႉ သြႃႇတၵႃႇ သြႃႇတပႄးတပၢၼ်းၵေႃႈယဝ်ႉ ၵူၼ်းၼႂ်းဝၢၼ်ႈၼႂ်းၼႃး ၽူႈယႂ်ႇၵူၼ်းလူင်လႄႈ ၽူႈယူႇၽၢႆႇတႂ်ႈၵၢမ်ႇဢုတ်ႉပိုင်ႈ ၵူၼ်းႁဝ်းမၼ်းၽိတ်းပိူင်ႈႁိူင်းၵိူင်း တေႃႇၵၼ်လႆႈ ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵွပ်ႈပိူဝ်ႈ လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ပၢၼ်ပဵၼ်ၵူၼ်း ၶႂ်ႈလႆႈပိူၼ်ႈ ပိူၼ်ႈဢမ်ႇႁၵ်ႉ ၶႂ်ႈလႆႈပိူၼ်ႈ ပိူၼ်ႈဢမ်ႇဢဝ်ၼႄႇ ၸႃႉၸိူဝ်းၼႆႉလူး။ မွင်ၵေႃႉ ဢဵၼ်ဢၼ်တီႈတေငိတ်ႈဢဝ် ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းပိူၼ်ႈၼႄႇ မွင်ၵေႃႉ ဢဵၼ်ဢၼ်တီႈတေၵူတ်ႉဢဝ်ၽူဝ်ဢဝ်မေးပိူၼ်ႈၼႄႇ ၵမ်းလိုၼ်းသုတ်းမႃး လႆႈၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢမ်ႇႁႂ်ႈမၼ်းၸပ်းႁဝ်းၵႂႃႇ ပီတၢင်းၼႃႈ လိူၼ်တၢင်းၼႃႈ ၸၢတ်ႈတၢင်းၼႃႈ ၶိူဝ်းတႆးႁဝ်း ပိူၼ်ႈထိုင်ႁႂ်ႈယွၼ်းၵၼ်ႇတေႃးတေႃႇၵၼ်။ ၵူၺ်းၼႃႇဝႃႈ ၵၢၼ်ယွၼ်းၵၼ်ႇတေႃးၼႆႉ တေလႆႈႁႂ်ႈပူၼ်ႉ သၢင်ႇၵျၢၼ်ႇတူၵ်းယဝ်ႉ သၢင်ႇၵျၢၼ်ႇၶိုၼ်ႈယဝ်ႉ ပိူၼ်ႈၸင်ႇၵွႆႈယွၼ်းၵၼ်ႇတေႃးတေႃႇၵၼ်ဢေႃႈၶႃႈ။ ၵၼ်ႇတေႃးမီးၼႆႉ မီးႁၢင်ႈလၢႆလၢႆ မိူဝ်းၼႃႈတေသပ်းလႅင်းၼႄပၼ်ထႅင်ႈ။ ယဝ်ႉၵေႃႈ လွင်ႈသၢႆၶူၼ်ႁူဝ်ၼႆႉ ၼႂ်းၽွင်းယၢမ်းသၢင်ႇၵျၢၼ်ႇလွင်ႈ တေလႆႈသၢႆၺႃး ၼႂ်းဝၼ်းသၢင်ႇၵျၢၼ်ႇလွင်ႈ သၢင်ႇၵျၢၼ်ႇတူၵ်း သၢင်ႇၵျၢၼ်ႇႁူင်ႈ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ သင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ယူႇၼႂ်းလူၵ်ႈလေႃးၵုတ်ႉတရႃႉ ယူႇၼႂ်းလူၵ်ႈလေႃးၵီႇယႃႉၵေႃႈယဝ်ႉ ၼိုင်ႈပီၼိုင်ႈပွၵ်ႈ လႆႈသၢႆၶူၼ်ႁူဝ် တႆႈတဵၼ်းတႆႈဢၢင်းၺႃး ဝၼ်းသၢင်ႇၵျၢၼ်ႇလွင်ႈ သၢင်ႈၵျၢၼ်ႇတူၵ်း သၢင်ႈၵျၢၼ်ႇႁုင်ႈ ဢလူဝ်ႇလူဝ်ႇလူဝ်ႇ ပဵၼ်ၽွၼ်းလီတေႃႇၵၢမ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း။ ပၢႆပေႃးလွင်ႈႁေႃႇၶဝ်ႈမုၼ်းၼႆႉ ပိူၼ်ႈတေႁေႃႇၵၼ် ၼႂ်းဝၼ်းၼဝ်ႈၼႃႇ ၼႂ်းဝၼ်း ပိူၼ်ႈႁွင်ႉဝႃႈ ၽဵဝ်ႈႁိူၼ်းၽဵဝ်ႈယေးၼႃႇ ၼႂ်းဝၼ်းၼဝ်ႈၼၼ်ႉ ပိူၼ်ႈႁေႃႇသေလႄႈ ၵမ်းၼၼ်ႉၵေႃႈ ပေႃးတေငဝ်ႈၶဝ်ႈသၢင်ႈၵျၢၼ်ႇၶိုၼ်ႈ ဢလူဝ်ႇလူဝ်ႇလူဝ်ႇ ပေႃးႁေႃႇၶဝ်ႈမုၼ်း ၼႂ်းဝၼ်းၼဝ်ႈၼၼ်ႉယဝ်ႉ ပိူၼ်ႈၽဵဝ်ႈႁိူၼ်းၽဵဝ်ႈယေး ၽဵဝ်ႈၶဵင်ႇၽြႃးၵၼ်ယဝ်ႉ ပေႃးထိုင်ၽွင်းယၢမ်း သၢင်ႈၵျၢၼ်ႇၶိုၼ်ႈ ဝၼ်းသၢင်ႈၵျၢၼ်ႇၶိုၼ်ႈ တေငဝ်ႈၶဝ်ႈၼႂ်းပီၵေႃးၸႃႇမႂ်ႇယဝ်ႉ ဢလူဝ်ႇလူဝ်ႇ သြႃႇတၵႃႇ သြႃႇတပႄးတပၢၼ်း လုၵ်ႈလၢင်းလုၵ်ႈလၢၼ် လုၵ်ႈတဵမ်ဝၢၼ်ႈလၢၼ်တဵမ်မိူင်း သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇမႃးႁႃပေႃႈႁႃမႄႈ ပဵၼ်ႇပွၵ်ႈႁႃပေႃႈႁႃမႄႈ ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း မႄႈပႃႈပေႃႈလုင်း သြႃႇသမႃး ပႃးၵၼ်ၵႂႃႇၵၢၼ်ၵႂႃႇၵျွင်း ၵၼ်ႇတေႃးတေႃႇၽြႃးတြႃးသင်ႇၶႃႇ ၵၼ်ႇတေႃးတေႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵၼ်ႇတေႃးတေႃႇ သြႃႇသမႃး တေႇဝတႃႇ ၸဝ်ႈဝၢၼ်ႈၸဝ်ႈမိူင်း ပေႃႈမႄႈၸဝ်ႈၵျေးၸူး ပိူၼ်ႈၵေႃႈတေၵၼ်ႇတေႃးၼႂ်းဝၼ်းသၢင်ႈၵျၢၼ်ႇၶိုၼ်ႈ ၶဝ်ႈမုၼ်းၵေႃႈ ပိူၼ်ႈၵေႃႈတေတမ်းၵၼ်ၼႂ်းဝၼ်းၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶဝ်ႈမုၼ်းႁေႃႇတွင်ၵူၺ်ႈ မႃးလူဝ်ႇလူဝ်ႇ ဢယႃႇၸႃႇ ၶဝ်ႈမုၼ်းၶိူဝ်းတႆးႁဝ်း မိူၼ်ၽႂ် ပေႃးၶႂ်ႈၸိမ်းတူၺ်း ၸိမ်းလႃႈ ၵဵင်းမႆႇၵေႃႈၼမ်ၼႃႇ မိူင်းၽၢင်ဝႃႈ ဝဵင်းႁႅင်ဝႃႈ မႄႈႁွင်ႈသွၼ်ဝႃႈ ၸႃႉၸိူဝ်းၼႆႉ ၵဵင်းႁၢႆးဝႃႈ မႄႈသၢႆဝႃႈ ၸႃႉၸိူဝ်းၼႆႉ မီးၵူႈတီႈၵူႈတၢင်းဢႃႈ။ ၵူၼ်းမေႃႁဵတ်းၶဝ်ႈမုၼ်းႁေႃႇတွင်ၵူၺ်ႈ ပီႈၼွင်ႉတႆးႁဝ်း။ ဢၼ်ၼႆႉ ၽွင်းယၢမ်းယဵပ်ႇယၢင်ႈၶဝ်ႈမႃး ၼႂ်းလိူၼ် 5 လိူၼ် 5 မီးပွႆးသၢင်ႇလွင်းၸွင်ႇလႆႈ မီးဢေႃႈ တေလႆႈမီးၶႃႈ။ လိူၼ် 4 လိူၼ် 5 သွင်လိူၼ်ၼႆႉၶႃႈ။ ၵူၺ်းၼႃႇဝႃႈ ပေႃးပူၼ်ႉလိူၼ် 5 လပ်းၵႂႃႇယဝ်ႉတႄႉ ပိူၼ်ႈလႄႇၵၼ်ယဝ်ႉၶႃႈ။ လွင်ႈပွႆးသၢင်ႇလွင်းၶွင်ၶိူဝ်းတႆးႁဝ်း ဢဝ်မၢဝ်ႇ ဢဝ်ၸိူဝ်းၸႃႉပဵၼ်မၢဝ်ႇဢွၼ်ႇတႆး လႆႈႁဵတ်းသၢင်ႇလွင်း လႆႈပဵၼ်ဢလွင်းဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လႆႈၶၢမ်ႇသၢင်ႈယူႇၵၢၼ်ယူႇၵျွင်း ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 5 ပဵၼ်လိူၼ်ၵိၵ်ႈၶႃႈ။ ယဝ်ႉၵေႃႈ လိူၼ် 5 ၼၼ်ႉ တေၵႂႃႇမူၼ်း မႂ်ႇ 15 ၶမ်ႈ ၶိုၼ်ႈ 15 ၶမ်ႈ လိူၼ် 5 မူၼ်းတဵမ်ႁူၺ်ႇ ၺႃးဝၼ်းၸၼေႇ ဝၼ်းသဝ် တီႈ 12 လိူၼ် 5 မႂ်ႇၶိုၼ်ႈ 15 ၶမ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းပႅတ်ႈသေတႃႉၼႆၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈဢႃႇၼႃႇလိူၼ်မူၼ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လႅင်းတဵမ်ၵၢင်ႁၢဝ် ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ တႃႇတီႈတေလႆႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇပုၼ်ႈပုၼ်ႈၽွၼ်း သုတ်းတွင်ႈတိူင်ႇ ၸိူဝ်းၸႃႉ လုၵ်ႈလၢင်းလုၵ်ႈလၢၼ် လုၵ်ႈဢွၵ်ႇတႃႈပႆတၢင်းဝႃႈ ဢလူဝ်း ၶဝ်တေလႄႇ ပွႆးသွၼ်းၼမ်ႉလိူၼ် 5 ၼွင်ႇတႃႉမႆႈၸႂ်ၶဝ် ၼွင်ႇတႃႉမႆႈၸႂ်ၸွမ်းၶဝ်ၼႃႇ တႃႇၶဝ်တေဢွၵ်ႇတႃႈပႆတၢင်း ၵႂႃႇလႄႇၵႂႃႇလၢဝ်း ၵႂႃႇၼႂ်းပၢင်ပွႆး ႁဵတ်းတေႃႇၵေႃႇမၢၼ် ၵႂႃႇၵႃႉၵႂႃႇၶၢႆ ၼႂ်းၵႄႈၵၢင်ပွႆးၵူၼ်းၵိုၼ်း ၸႃႉၸိူဝ်းၼႆႉ ၼင်ႇႁိုဝ်လုၵ်ႈလၢင်းႁဝ်း တေလွတ်ႈၽေးလွတ်ႈလၢၼ် ၽေးၵၢင်ႉယၢၼ်ၵၢင်ႉ ယႃႇပေလိုမ်းၶႃႈ။ လိူၼ် 5 မူၼ်း ၸၼေႇ ဝၼ်းသဝ် တီႈ 12 ၼႆႉ တႆႈပၼ်တူဝ်ႁဝ်း တႆႈပၼ်ၽူဝ် တႆႈပၼ်မေး တႆႈပၼ်ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းလူႉတၢင်းသုမ်း။ ၸၼေႇ ဝၼ်းသဝ် တီႈ 12 ပဵၼ်လိူၼ် 5 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ၼႂ်းဝၼ်းမိူဝ်ႈၼႆႉၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 30 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉ။ လိူၼ် 5 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၺႃး ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း ပေႃးဝၼ်းပႅတ်ႈ ဢမ်ႇႁူပ်ႉထူပ်းၺႃးလိူၼ်မူၼ်း ၼၼ်ႉဢေႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ မိူဝ်ႈၼႆႉ ပၢႆပေႃး ၸိူဝ်းၸႃႉယုမ်ႇယမ်ၼပ်ႉယမ် ဢဝ်တင်းသတ်ႉထႃႇ ဢဝ်တင်းၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈယိုၵ်ႉတူဝ်ယေႃးၶီႈငေႃး တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵၢႆႇတႆး လႆႈတႆႈလွႆးၵဵဝ်ႇ ၵဵဝ်ႇဢိူၼ်ႇၵဵဝ်ႇပိူဝ်ႇပႅတ်ႈ ၼႂ်းဝၼ်းလိူၼ် 4 လပ်းသွၵ်ႉၵျႃႇ တီႈ 28 ယဝ်ႉ။ မိူဝ်ႈၼႆႉ လႆႈတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႅမ်ႈၼႃႇမၸိုဝ်ႈသဵင် တင်းၽူဝ်တင်းမေး တင်းလုၵ်ႈတင်းလၢင်း ၼႃႈႁိူၼ်းတႃယေး ၼင်ႇႁိုဝ်တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ထုၵ်ႇမေႃပေႃးၵႂၢမ်းတေႃႇၵၼ် ႁူႉၸၵ်းၶျေႃႉယွမ်း ႁူႉၸၵ်းႁဵတ်းႁၢင်ႈသၢင်ႈပွင် မီးတၢင်းႁတ်းႁၢၼ် ပႆသဵၼ်ႈတၢင်းလဵဝ်ၵၼ်။ မိူဝ်ႈၼႆႉ တႆႈတႅမ်ႈသႂ်ႇတီႈလႅမ်ႈတဵၼ်းတင်းသွင်လႅမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်တႄႉ မိူဝ်ႈၼႆႉ တၢင်းတေဢမ်ႇလီ တူၵ်းယူႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႈ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉ ႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇပႆႇလီႁဵတ်းလႃးလႃး ၼႂ်းဝၼ်းမိူဝ်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇပႆႇမႃး၊ ၽီၵိၼ်မႃ ဢမ်ႇလီတႄႇၸႃႉ။ သိုဝ်ႉမႃမႃးလဵင်ႉ သိုဝ်ႉသတ်းတၢင်ႇမဵဝ်းလႆႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း လႆႈလီၶႃႈ မိူဝ်ႈၼႆႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းၶႃႈ။ တေႃႇဢမ်ႇမီးယၢၼ်ႇသူႇၽေးၶိၼ်ယႃႉ တေႃႇၵဝ်ႇတေႃႇတၢင်း တႄႇၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 26 ၸီႇဝရႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢၵျူဝ်းၼမ်ႉတွၼ်းၽွၼ်းလီ တေလႆႈတႄႇၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ တေလႆႈၼမ်ႉတွၼ်းၽွၼ်းလီ မိူၼ်ၼင်ႇဢႃႇၼႃႇၶွင်ရႃႇၸႃႇ တေလႆႈၼမ်တီႈသုတ်း တီႈၵၢၼ်ဢုပ်ႉပိူင်ႇဝၢၼ်ႈမိူင်း။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႇၸုင်ၵႂႃႇၼႃႈ။ ၽုၵ်ႇသွမ်ႈဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၶႅမ်ႉလီၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၼႂ်းႁႆႈၼႂ်းတိူၵ်ႈၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး ပဵၼ်ပုၼ်ႈၽွၼ်းလီၼႃႇ 16 လႅမ်ႈ။ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ ဝႆႈၽြႃးၵၢင်ၶမ်ႈၵၢင်ၼႂ် တၢင်ႇသွမ်းတေႃႇ ပုၵ်ႈၸေႃႇၵူဝ်းၵႆႇတႆႈ ပီႈၼွင်ႉၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၵႂႃႇၶျႃႉၶူဝ်းၵုၼ်ႇ ပႃႈၼႃႈၶူဝ်းၵုၼ်ႇ ၽၢႆႇသၢႆႉမိုဝ်း ပႃႈၼႃႈသႅင် ၽၢႆႇသၢႆႉမိုဝ်း 16 လႅမ်ႈၶႃႈ။ တႆႈတႃႇသေႇၼေႃႈ ပၵ်းလူင်းတီႈၼႃႈလိၼ်မိူင်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသတေႃးၵ လွၼ်ပုၵ်ႇယူႇၸမ်ႁိမ်းၵွင်ၽိုၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်ႉတွၼ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉ တေႃႇပေႃးလႆႈၸႃႇၵ ၸႅၵ်ႇမႅင်ႇၽႄ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ဝိၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တင်းသူတင်းႁဝ်း ပၢၼ်ၵူၼ်းႁဝ်း တေလႆႈၵိၼ်ဢိမ်ႇၼွၼ်းဢုၼ်ႇၵႂႃႇၼႃႈ။ ဝၼ်းတဵမ်ဝၼ်းလူၼ်ႉၶႃႈ ပဵၼ်ဝၼ်းႁူဝ်ၶဝ်ႈပႃးၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ သိုဝ်ႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ် ငိုၼ်းသိုဝ်ႉသႅင်သိုဝ်ႉၶမ်း သိုဝ်ႉလူတ်ႉလႃးၵႃးၶီႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်း ဝၼ်းမိူဝ်ႈၼႆႉ ၶႅမ်ႉလီၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆး ပေႃးပဵၼ်တီႈၵျွင်းၼႆၵေႃႈ ပုၵ်ႈၸေႃႇၵူဝ်းၵႆႇ လႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃး ယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉၸွမ်တွင်း တၢင်းလွႆတဝ်ႇ မီးႁႄႉတီႈၶႃႈ၊ ၼႂ်းၸွမ်တွင်းၵေႃႈ မီးႁႄႉတီႈၶႃႈ။ ၵႂႃႇပုၵ်ႈၸေႃႇလႆႈ တီႈႁွတ်ႇၶႃႈ၊ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ ယူႇတၢင်းမႄႈၸႅမ်ႇၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉ တေလႆႈဝႄႈသီႁင် ပေႃႈၸေးလေး ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ သီလူတ်ႉလႃးၵႃးၶီႇ သီႁိူၼ်းသီယေးဝႃႈ ၽူဝ်မေးတေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈ ႁဵတ်းႁၢင်ႈႁဵတ်းၽၢင် ယၢမ်းဝၼ်းတၼင်းၼူၺ်ႇဝၼ်းတိတ်ႉၼႆႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇ သီလူတ်ႉလႃးၵႃးၶီႇၵေႃႈ ဢမ်ႇလႄႇၵၼ်သုင်းသွင်ႇၸႂ်ႉ ထူင်ပႅၵ်ႉတိူၵ်ႈပႅၵ်ႉၵေႃႈ ဢမ်ႇလႄႇသုင်းသွင်ႇၸႂ်ႉၵၼ် သီသွမ်ႇထဝ်ႈသွမ်ႇၼုမ်ႇ။ ၵူၺ်းၼႃႇ ပေႃးႁႂ်ႈဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လီသေဢွၼ်တွၼ်းသေၵဝ်ႇ ၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇလႆႈတႄႉ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် ပေႃးႁႂ်ႈမဵတ်ႉတႃႇတြႃးယူႇလူၺ်ႈၵၼ်လႆႈ ၸႂ်ႉသီၶဵဝ် မုၼ်ထဝ်ႈမုၼ်ၼုမ်ႇ သီၶမ်း လွင်ႈသုၼ်ႇလွင်ႈလၢပ်ႈၼႆႉ ၸႂ်ႉသီလႅင် လႅင်ၼုမ်ႇ လႅင်ထဝ်ႈ လႅင်ၵမ်ႇ ၶႅမ်ႉလီၼႃႇၶႃႈ။ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉၼေႃႈ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် မိူဝ်ႈလဵဝ်ၵႂႃႇပုၵ်ႈၸေႃႇၸမ်ဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ မွင်ၵေႃႉၵေႃႈၸူမ်းၼႃႇ ပေႃႈၸေးလေး ဢမ်ႇလႆႈၵႂႃႇၵႆယဝ်ႉ ၼၼ်ႉၼေႃႈ ၵႂႃႇတီႈႁိမ်းၵၢတ်ႇမႄႈမႃးလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် တီႈမိူင်းငၢႆး မီးယဝ်ႉၶႃႈၼႃႈ။ ပီႈၼွင်ႉႁဝ်းၶႃႈ မႃးတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇၶွင်တႄႉတႄႉ တီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼႆႉ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼႄႇ သိုဝ်ႉထီႇထူဝ်းထီႇၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်းဢၢင်ႇၵႃႇ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်တၢင်းၵျၢင်ႉလီၵမ်လီ ပဵၼ်ၽွၼ်းလီတေႃႇၸိူဝ်ႉၶိူဝ်းတႆးႁဝ်းၶႃႈ။ ဢမ်ႇဝႃႈပီႈၼွင်ႉႁဝ်းၶႃႈ ယူႇၼႂ်းလူၵ်ႈလေႃးၵုတ်ႉတရႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယႃႇ ပဵၼ်ၽွၼ်းလီၽွၼ်းၵျႃႉ တၢင်းၵျၢင်ႉလီၵမ်လီ ဝတ်ႉတသင်ႇသရႃႇ တႃႇပၼ်ၵႂႃႇပၼ်မႃး တၢင်းၵဵဝ်ႇၸႃးႁဝ်း ၼင်ႇႁိုဝ်တေလီသီဢွၼ်တွၼ်းသေၵဝ်ႇ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ၼင်ႇႁိုဝ်ႁဝ်းၶႃႈတေမီးတၢင်းၸိုၼ်ႈသႃႇ ၼင်ႇႁိုဝ်ႁဝ်းၶႃႈတေမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ် ၼႃႈၵၢၼ်လႂ်သေတႃႉၼႆၵေႃႈ မၼ်းပဵၼ်ပုၼ်ႈၽွၼ်းလီ ၼႂ်းၸၢတ်ႈပၢၼ်ၵူၼ်း ႁဝ်းဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈတုၵ်ႉၵိၼ်ယွၼ်းၵိၼ် ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တုၵ်ႉၶယၢပ်ႇၵိၼ်း တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း မၼ်းပဵၼ်တၢင်းႁိူင်းပိူင်းသႂ်။ ပေႃးၸိူင်ႉၼင်ႇၼၼ် ပဵၼ်တီႈတႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆး ၽႂ်လႂ်လႆႈၼပ်ႉယမ်ၵူဝ်းၵႂႆႇယဝ်ႉ ပဵၼ်ပုၼ်ႈၽွၼ်းလီ လႆႈယုၵ်ႉယွင်ႈတၢင်းပဵၼ်ယူႇပၢၼ်ပဵၼ်ၵူၼ်း မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းပဵင်းလူင်လၵ်းတႅင်ႇ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇၶွင်တႄႉတႄႉ တီႈၼၼ်ႈ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး တီႈၼၼ်ႈတီႈလဵဝ်ၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး မိူဝ်ႈပုၵ်ႈၸေႃႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ဢမ်ႇၼၼ် ႁွင်ႈသႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉႁဝ်းၶႃႈ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းလႄႈ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ မိူဝ်းထိုင်ယဝ်ႉၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ်ဝႃႈ လိူၼ်ႁႃႈမႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းလႂ်လၢႆလၢႆ ပေႃးၸေးလေး မီးဝၼ်းပွၵ်ႈတႃႇႁူး ဝၼ်းပုတ်ႉတီႈ 2 လိူၼ်ႁႃႈမႂ်ႇၶိုၼ်ႈ 5 ၶမ်ႈ သွၵ်ႉၵျႃႇ ဝၼ်းသုၵ်းတီႈ 4 လိူၼ်ႁႃႈမႂ်ႇၶိုၼ်ႈ 7 ၶမ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 6 လိူၼ်ႁႃႈမႂ်ႇၶိုၼ်ႈ 9 ၶမ်ႈ တၼင်းလႃႇ ဝၼ်းၸၼ်တီႈ 7 လိူၼ်ႁႃႈမႂ်ႇၶိုၼ်ႈ 10 ၶမ်ႈ ဢၢင်ႇၵႃႇ ဝၼ်းၵၢၼ်းတီႈ 8 လိူၼ်ႁႃႈမႂ်ႇၶိုၼ်ႈ 11 ၶမ်ႈ ပွၵ်ႈတႃႇႁူး ဝၼ်းပုတ်ႉတီႈ 9 လိူၼ်ႁႃႈမႂ်ႇၶိုၼ်ႈ 12 ၶမ်ႈ သွၵ်ႉၵျႃႇ ဝၼ်းသုၵ်းတီႈ 11 လိူၼ်ႁႃႈမႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႉ ၵွပ်ႈပိူဝ်ႈဝႃႈ လိူၼ်ႁႃႈတေၵႂႃႇမႂ်ႇမူၼ်း 15 ၶမ်ႈ လိူၼ်ႁႃႈမူၼ်း ၺႃးဝၼ်းၸၼေႇ ဝၼ်းသဝ်တီႈ 12 ဝၼ်းၼၼ်ႉတေပဵၼ်လိူၼ်ႁႃႈမူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵႂၢႆႇလၢႆး တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸလွတ်ႇ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်း တႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ တီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃးၸေးလေး တေလႆႈႁဵတ်းၼင်ႇႁိုဝ်ဢေႃႈ။ လႆႈၶႃႈ ယွၼ်းလိုဝ်ႈၵႅပ်ႉၼိုင်ႈၼေႃႈ။ ယွၼ်းပိုတ်ႇၽုၺ်ႇၸၢတ်ႈသႅင်းတႆး ပၢင်လူင်ထႅင်ႈပုၵ်ႈၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ၸူမ်းၸွမ်းပီႈၼွင်ႉမိူင်းၼၢႆး ၸူမ်းၸွမ်းပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈလွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်း ၸဝ်ႈသၢင်ႇၵႂႃႇႁဵၼ်းတွင်ႇၵျီးၶႃႈ လိူင်ႈမႃးလႄႇ မႃးလႄႇႁိူၼ်းၶဝ်ဝႃႈ ၼၼ်ႉၼေႃႈ လွတ်ႈၽေးလွတ်ႈလၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၼင်ႇၼႆၶႃႈ ၵၢၼ်တီႈႁဝ်းလႆႈၼပ်ႉယမ်ၵူဝ်းၵႂၢႆး ၼပ်ႉယမ်တေႃႇၼမ်ႉလိၼ်ႁိၼ်ၽႃ ယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ၶိူဝ်းတႆးႁဝ်းၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တၢင်းၵဵဝ်ႇၸႃႉပီႈၼွင်ႉတႆးႁဝ်းၶႃႈ ၼပ်ႉယမ်ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၸဝ်ႈဝၢၼ်ႈၸဝ်ႈမိူင်း ၽီပႂ်ႉၼမ်ႉပႂ်ႉလိၼ် ၽီပႂ်ႉတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼပ်ႉယမ်ၵူဝ်းၵႂၢႆးတေႃႇၵၼ် မိူၼ်ၼင်ႇပီႈၼွင်ႉတႆးႁဝ်း လိူၼ်ၸဵတ်း တီႈၶဝ်လႆႈၽိတ်ႈမွၵ်ႇလၢတ်ႈပၼ်ယူႇတႃႇသေႇ ပိူၼ်ႈထိုင်လႄႇၵၼ်ဝႆႈတေႃႇၸဝ်ႈဝၢၼ်ႈၸဝ်ႈမိူင်း ၼပ်ႉယမ်ၵူဝ်းၵႂၢႆး ဝၢၼ်ႈပလိၵ်ႈဢွၼ်တၢင်း တီႈတေၶဝ်ႈဝႃႇသၢမ်လိူၼ်။ ဢၼ်ၼႆႉ ပိူၼ်ႈႁၼ်တၢင်းဢယေးယႂ်ႇ ပူႇႁဝ်းၼၢႆးႁဝ်း ပိူၼ်ႈၽတ်းယူႇၼႂ်းဝၢၼ်ႈၼႂ်းၼႃးတႃႇသေႇ။ ပေႃးၸိူင်ႉၼင်ႇၼၼ် ၵၢပ်ႈပၢၼ်မႂ်ႇ ၵူဝ်လႆႈသဵင်ႈငိုၼ်းၶႃႈ လူဝ်ႇဢဝ်ငိုၼ်းၵႂႃႇလႄႇၶႃႈ။ မၼ်းဢမ်ႇၶႂ်ႈႁဵတ်းႁၢင်ႈသၢင်ႈပွင် ဢမ်ႇၶႂ်ႈၵူမ်ႈၵွမ်ႈၼွမ်းဝႆႈ ႁဵတ်းၵႂႃႇႁဵတ်းမႃး ၵႂႃႇၵဝ်းဢဝ်ၸဝ်ႈသင်ႇၶႃႇရႁၢၼ်း ဢလူဝ်းလူဝ်း လႆႈပဵၼ်ၵူၼ်းပႅတ်ႉလွၵ်ႇပႅတ်ႉလၢႆထႅင်ႈၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေလႆႈယူႇယၢၼ်ၵႆ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ မၼ်းယူႇတီႈတူဝ်ႁဝ်းၶႃႈ။ သိၼ်ၶႃႈ သမႃႇထိၶႃႈ ပိင်ႇၺႃႇၶႃႈ ၼင်ႇႁဝ်းၶႃႈတေပွင်ႇၸႅင်ႈလႅင်းလီၵေႃႈ ဢယေးယႂ်ႇၼႃႇၶႃႈ။ ပၢၼ်ပဵၼ်ၵူၼ်း ႁဝ်းလႆႈၼပ်ႉယမ်ၵူဝ်းၵႂၢႆး ဝဵၼ်ႇဝၢႆး ႁဵတ်းႁၢင်ႈသၢင်ႈပွင် ဝၼ်းၽိတ်ႈဝၼ်းသိၼ် ဝၼ်းသိၼ်ဝၼ်းၽြႃး ႁဝ်းမီးတၢင်းၵဵဝ်ႇၸႃႉငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈဢေႃႈ၊ ၽႂ်လႂ်ၶႆႈၵေႃႉၼၼ်ႉၵေႃႈၺႃးဢေႃႈ၊ ၽႂ်လႂ်မီးတၢင်းၵဵဝ်ႇၸႃႉၵေႃႉၼၼ်ႉတေလႆႈဢွင်ႇဢေႃႈ၊ ပၢၼ်ပဵၼ်ၵူၼ်းႁဝ်းၶႃႈၵေႃႈ ပွင်ႇၸႅင်ႈလႅင်းၶႃႈ။ ပၢၼ်ပဵၼ်ၵူၼ်း ဢူဝ်ႈ လေႃးၽၵဝ်တၢၼ်ႇၼႆႉၼေႃႈ၊ ၵိလေႇသတၼ်ႇႁႃၵဝ် လႅၼ်လိၼ်မၼ်းတၢၼ်ႇ မီးၵေႃႈမွၵ်ႈၵၼ်ၼႆႉၼေႃႈ။ ၼၼ်ႉၶႃႈယဝ်ႉ။ ၸူမ်းၸွမ်းၶႃႈ၊ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ၊ ဢမ်ႇလႆႈဢွၼ်ပီႈၼွင်ႉတႆး ပိတ်ႉၽုၼ်မုၵ်ႉလဵၼ်ႈ တဝ်ႈၵုမ်တဝ်ႈဢုင်ႇလဵၼ်ႈၵႂႃႇပဵၼ်ဝၼ်းဝၼ်း ဢမ်ႇၶႂ်ႈပဵၼ်ၼင်ႇၼၼ်ၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆး တေလႆႈလႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇ ပၢၼ်ပဵၼ်ၵူၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထိုင်ၶတ်းၸႂ်ၵျိူဝ်းၸႃး ဢမ်ႇဝႃႈပၢႆးႁူႉပၢႆးယူႇလီ တၢင်းမၢၵ်ႈမီးလႄႈ လွင်ႈမူၼ်ႈပျေႃႇ လွင်ႈႁႆႈလွင်ႈတိုင်ႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၶတ်းၸႂ်ၵျိူဝ်းၸႃး ဢဝ်မႃးဝႆႉၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ဢေႃႈ။ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ ၵႂၢင်ႈယႂ်ႇတၢၼ်ႇလႂ် တီႈလဵဝ်ၵူၺ်းၶႃႈ တၢင်းလၢၼ်ႉသွင်ဢေႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ၶႃႈဢေႃႈ။ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းသႆး ႁိမ်းႁွမ်းဝဵင်းသႆးၶႃႈ ၵႂႃႇတီႈဝဵင်းသႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ် ၵႂႃႇၵႃႉၵႂႃႇၶၢႆၼႄႇ ဢဵၼ်ဢၼ် ၵႂႃႇၵႃႉ ႁဵတ်းတၢင်းမၢၵ်ႈမီး ၸီးပွႆးယေးၼႄႇ ၸွမ်းၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၼႄႇ ၵႂႃႇၶျႃႉၶူဝ်းၵုၼ်ႇၼႄႇ ၸႃႉၸိူဝ်းၼႆႉ ပေႃးၺႃးဝၼ်းတၼင်းလႃႇ ဝၼ်းၸၼ် ၶိူဝ်းတႆးႁဝ်း ပိူၼ်ႈလဵၵ်ႉၵၼ်ၼုင်ႈၶူဝ်းလဵင်းသီလႅင်ၶႃႈ။ ပိူၼ်ႈတေၼုင်ႈၶူဝ်းလဵင်းသီၶဵဝ်ၼႄႇ ၶဵဝ်ၼုမ်ႇၶဵဝ်ထဝ်ႈၼႄႇ သီလိူင်ၼႄႇ လိူင်ၼုမ်ႇလိူင်ထဝ်ႈၼႄႇ သီပိူၵ်ႇမၢၵ်ႇၸွၵ်းၼႄႇ သီသွမ်ႇထဝ်ႈသွမ်ႇၼုမ်ႇၼႄႇ သီၶမ်းသီၶွင်ႇၼႄႇ ၸႃႉၸိူဝ်းၼႆႉၶႃႈ။ မုၼ်ထဝ်ႈမုၼ်ၼုမ်ႇ ၸႃႉၸိူဝ်းၼႆႉ ၶႅမ်ႉလီၼႃႇ။ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶႄႇ ပိူၼ်ႈႁဵတ်းၵႅင်ၼွၼ်းလူင်းၼႂ်းတီႈၼွၼ်းသေလႄႈ ၸွင်ႇၵွႆလုၵ်ႉဢွၵ်ႇမႃး ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၺႃးဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလဵၵ်ႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ၸိူဝ်းၸႃႉႁဝ်းၶႃႈ ႁဵတ်းတၢင်းမၢၵ်ႈမီး ၸီးပွႆးယေး ၽူဝ်မေး မီးတၢင်းတီႈၼပ်ႉယမ်ၵူဝ်းၵႂၢႆႇ တၢင်းၵျၢင်ႉလီၵမ်လီယဝ်ႉ ပဵၼ်ပုၼ်ႈၽွၼ်းလီၶႃႈ။ ၵႃႉဢွင်ႇၶၢႆမၢၼ်ၼေႃႈ လုၵ်ႈလၢင်းလုၵ်ႈလၢၼ်ၵေႃႈ တေဢမ်ႇလႆႈၽၢၼ်ပေႃႈၽၢၼ်မႄႈ တေဢမ်ႇလႆႈဢိုပ်းၶဝ်ႈဢိုပ်းၼမ်ႉ တေဢမ်ႇလႆႈတူၵ်းတၢင်းယၢပ်ႇတၢင်းၽၢၼ်ၶႃႈ။ ၵၢၼ်သိုပ်ႇသၢၼ်ၽိင်ႈထုင်း တၢင်းၵျၢင်ႉလီၵမ်လီၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ မိူၼ်ၼင်ႇမႄႈလဵင်ႉ တီႈယူႇတၢင်းလွႆဝႃးဝီး မိူဝ်ႈလဵဝ်ၼႆႉ ပိူၼ်ႈပေႃးလႆႈမႃးပဵၼ်ၸဝ်ႈၶွင်သူၼ်ၼဵင်း ၸဝ်ႈၶွင်သူၼ်ၵႃႇၽီႇ ပၢႆပေႃး ဢွင်ႇတၢၼ်းသိုပ်ႇမိူင်းတႆးမႃးထႅင်ႈ မိူဝ်ႈလဵဝ် တေႃႇလုၵ်ႈလၢင်းမႃးယူႇၸွမ်းသဵင်ႈယဝ်ႉၼၼ်ႉၼေႃႈ။ ၸူမ်းၸွမ်းၶႃႈ။ ပိူၼ်ႈယူႇလွႆဝႃးဝီး မႃးပုၵ်ႈၸေႃႇတီႈ မႄႈသူၺ်ၼႆႉ ၵႆတၢၼ်ႇလႂ် ဢဝ်တင်းသတ်ႉထႃး ၸေႇတၼႃႇ ၸိူမ်းဢွၼ်ႁူဝ်ထူဝ်းတၢင်း လူင်းဢလၢင်းမႃးၽိတ်ႈပၢင်း ပုၵ်ႈၸေႃႇၵူဝ်းၵႂၢႆႇ ၵမ်း 10 ၸုမ်ႇ 20 ၸုမ်ႇ ဢဝ်မိူဝ်းတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ႁဵတ်းႁႂ်ႈပၢၼ်ၵူၼ်းႁဝ်း လႅၵ်ႈလႅၵ်ႈလၢႆ ယုၵ်ႉယွင်ႈ တၢင်းပဵၼ်ယူႇတူဝ်ၸဝ်ႈၵဝ်ႇ။ မႄႈသူၺ်ၼႆႉ ပုၵ်ႈၸေႃႇလႆႈတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းၼုတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႈၸေႃႇယူႇတီႈတၢင်းၽၢႆႇတူၵ်းၶွင်ၵၢတ်ႇမႄႈမႃးလႆး တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၶႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 31 ၼႂ်းဝၼ်းလိုၼ်းသုတ်းၶွင်လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းတႄႉ ႁူပ်ႉထူပ်းထိုင်ၺႃးပဵၼ်လိူၼ်ႁႃႈမႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ။ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၼၼ်ႉ မိူဝ်ႈၽုၵ်ႈတၢင်းတေဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ႁႅၼ်းၶူဝ်းၵုၼ်ႇၵႂႃႇၵႃႉမိူင်းၵႆ ၵႂႃႇၼွၼ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ပဵၼ်ႁူဝ်လိူၼ်ႁူဝ်ပီၵေႃႈယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီ တေၸႃႉ ပိုတ်ႇၽုၺ်ႇၵိဝ်ႇတၢင်း ႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ၵႂႃႇၵႃႉၵႂႃႇၶၢႆတၢင်းၼမ်ႉတၢင်းႁိူဝ်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီ လီငိူင်ႉဝႄႈ လွင်ႈၼႆႉၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇလႄႈ ၶၢႆႉႁိူၼ်းပဵၼ်လင် လွင်ႈပူၵ်းႁိူၼ်းလိူၼ်ႁႃႈ လိူၼ်ၵိၵ်ႉ ၶိူဝ်းတႆးႁဝ်း ဢမ်ႇလႄႇၵၼ်ယူႇယဝ်ႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃးၶႃႈ။ ပၢႆပေႃးပဵၼ်ဝၼ်း ၶီၵိၼ်ၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈပႆႇပဵၼ်ပုၼ်ႈၽွၼ်းလီၶႃႈ ၸႃႉၸိူဝ်းၼႆႉ။ ဝၼ်းမိူဝ်ႈၽုၵ်ႈ လီငိူင်ႉဝႄႈၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈမိူင်းၵိုင်ၶႃႈ ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈ မင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၸိူဝ်းၸႃႉတေတႆႈၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေဢဝ်ၽႆးၵူဝ်းၵႆႇၸပ်းတဵၼ်းတႆႈ သူးတွင်းတိူင်ႇ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ႁႂ်ႈပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်း သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၵၢမ်ႇၸတႃႇဝႃႇသၼႃႇၼၼ်ႉ ၼင်ႇႁိုဝ်တေထုၵ်ႇ ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵႂႃႇၼႃႈ။ မိူဝ်ႈၽုၵ်ႈၼႆႉ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ သၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈဝႃႈ တၢင်းႁိူဝ်ႈပိူင်သႂ် ၽႃႉတီႈသႅင်ႇ ၶီႈတူၵ်းသႂ်ႇၼင်ႇပၢတ်ႈ 5 ၼင်ႇပၢတ်ႈသြႃႇသမႃး ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလႄႈ လွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယဝ်ႉၵေႃႈ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင် ပဵၼ်ဝၼ်းဢမရိသၸုၵ်ႈၶႃႈ တေၸႃႉပိုတ်ႇၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇဝႃႇ ၵပ်းသိုပ်ႇၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ပၢင်းဢဝ် လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႉသထေး ႁိူၼ်းယဵင်ႈၶိုၼ်ႈ ငိုၼ်းၶမ်းၼမ် တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းလႃႇၸႃႇၸူၵ်ႈလၢပ်ႈ သူးတွင်းတိူင်ႇ သုၼ်ႇလၢပ်ႈၸူၵ်ႈလၢပ်ႈ ၼင်ႇႁိုဝ်ႁဝ်းတေမီးၸူၵ်ႈလၢပ်ႈၼေႃႈ။ ၸေႇယႃႉ ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈထႅင်ႈ ပေႉလွင်ႈၸူၵ်ႈလွင်ႈလၢပ်ႈထႅင်ႈ ၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်လႆႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပဵၼ်ဝၼ်းႁူဝ်ဢွၵ်ႇၼႆလႄႈ တႃႇဝုၼ်ႇပုၼ်ႈၽွၼ်း တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇႁဝ်း ၶႅမ်ႉၼႃႇၶႃႈ။ တေၸႃႉၵႃႉၶၢႆၵေႃႈ ၶႅမ်ႉလီၼႃႇၶႃႈ။ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ တၼင်းလႃႇ ဝၼ်းၸၼ် ထီႉ 31 လိူၼ် 5 မႂ်ႇ ၶိုၼ်ႈ 3 ၶမ်ႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ႁူပ်ႉထူပ်းထုၵ်ႇၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 30 ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ ၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းထုၵ်ႇၺႃး လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ပၵ်းပိူင်ယိူင်းမၢႆၶႃႈဝႆႉ ၸမ်ၵႆႉတၢၼ်ႇလႂ်ၼႆၵေႃႈ ၸဵဝ်းလႆႈၵႂႃႇထိုင် ၸွမ်းၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈၶျႃႉပၵ်းပိူင်ယိူင်းမၢႆဝႆႉ လႆႈထိုင်ပၵ်းပိူင်ယိူင်းမၢႆယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈဢုတ်ႉၸႃႇပိတ်ႉၸေး ငိုၼ်းၶမ်း တၢင်းယူႇလီမၢၵ်ႈမီးၼၼ်ႉ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢေးလူ တင်းသူတင်းႁဝ်း ပွင်ငိုၼ်းၶမ်းပိတ်ႉၸေးၼမ်လိူင်ႇ ၵူႈၸၢတ်ႈၵူႈပၢၼ် လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းသေလႄႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။